လူင်လူၺ်ႈၵၢၼ်ၵဝ်ႇ သၢမ်လဝ်ႈၵႆႉႁႃလႅင်းၼဵင်ႈ တွင်ႉၶေႃးယူႇၸဵမ်ၸူဝ်ႈၶၢဝ်းႁိုင်။ သဵင်သမ်ႉပေႃးလႆႈဢဝ်ၵွင်ပျွင်း ၶိုၼ်ႈၸွမ်းတပ်ႉၵွင် တဵတ်ႈႁွမ်ၵၢၼ်ၼႄႁွမ်မႃးၵၢၼ်။ မၢင်ပွၵ်ႈ တိူဝ်ႉလဝ်ႈၶဝ်ႈပႃႇ တၢင်းၵႂႃႇပၢႆႉလဵပ်ႈ တၢပ်ႈၶမ်း ၼင်ႈထၢင်ႇပႂ်ႉတူၺ်း သဵၼ်ႈတၢင်းၵႂႃႇ တူဝ်ပေႃႈယိူင်ႈဢၽၢၼ်။ ဢၼ်ၼႃႇယုၵ်ႉၼႃႇယိမ်ၵွင်ပျွင်း ၶိုၼ်ႈၸွမ်းတပ်ႉၵွင် ပႃႇထိူၼ်ႇၵႄႇ မိူဝ်းလႄႇယိုဝ်းပေႃႈယိူင်ႈၵႂၢင်ႈ မိူဝ်းလႄႇယိုဝ်းပေႃႈယိူင်ႈၵႂၢင်ႈၼႆႉ။ လူၺ်ႈလူႉမၢင်ပွင်ၺႃးၽၢၼ် မၢင်ၶၢၼ်းၺႃးမူႇ မႅၼ်ႈလႅၼ်ၵၢၼ် ထုၵ်ႇၸွမ်းလွႆၵုင်းၵွင်း ၶွင်တူၺ်းတၢင်းတူၵ်းတၢင်းၸၢၼ်း တၢၼ်းတူၺ်းထႅင်ႈတၢင်းၼႃႈတၢင်းလင်ၼႆႉ။ ႁၢင်ႈဢဝ်ပႃႇၼႃႈၵႄႈလွႆႁႃႈႁိုၵ်း မိူင်းဢဝ်သဵၼ်ႈၸႂ်ပိူၼ်ႈမႃး သႂ်ႇၸႂ်ႁဝ်း။ ဝၼ်းလႂ်ၵေႃႈၵႂႃႇ တႃႇလႂ်ၵေႃႈၵုမ်ႇမိူင်း ၶိင်ႇၶႃႈသတ်းၼမ်ႉသတ်းပႃႇ ႁိုဝ်ၸၢင်ႈမီးမိူဝ်ႈၼိမ်သဝ်း။ မႃးဝႃႈမႆႈ ၸႂ်သုၵ်ႉလုၵ်ႈၸဝ်ႈ ၵွင်ယၢဝ်းဝၵ်းတၢဝ်း ထႅင်ႈပႃႈၵၢင် မၢင်ပွၵ်ႈပႃးၼႅင်ၸိပ်းၶႄ တူဝ်ပေႃႈသတ်းၼမ်ႉသတ်းပႃႇ ပေႃႈၽၼ်းယုပ်ႈႁေ ပေႃႈၽၼ်းယုပ်ႈႁေ တႄႉၼႄႉ တႄႉၼႄႉ။ သူဢႃႈ မႄႈသူ ၵေႃႈလႄႈ ၼၼ်ႉၼႃႇ။ သင်ဢႃႈ ၶိင်းၼႆႉ။ ဢိူဝ်ႈ ၼၼ်ႉ ႁဝ်းပႅၵ်ႇၽိုၼ်းမႃးၼၼ်ႉ ၼၵ်းဝႃႈၼၵ်းမႃးၼၼ်ႉၼႆႉ။ ႁိုဝ်ဝႃႈ ႁိုဝ် တူၺ်းလူး ႁိုဝ် ၽိုၼ်းလၢႆ ၼႆႉ ၼႆႉ ၵႂႃႇလႆႈမႃးၼႆႉ။ မႅၼ်ႈဢဝ်ဝႃႈ။ တူၺ်းလူး ႁႅင်းလႆႈမႃးဢိတ်းလဵဝ် သူဢဝ်မႃးၼမ်ၼမ် မၼ်းပဵၼ်သင်။ ဢလူဝ်း သူဝႃႈဢိတ်းၼႆႉၼၼ်ႉ ႁူဝ်မႃႇႁဝ်းပေႃးမၢၼ်ႇၼၼ်ႉၼႆ သူဝႃႈ။ ဢူၺ်း ၶၼၢတ်ႈၵေႃႈဝႃႈ ႁူဝ်မႃႇမၢၼ်ႇဝႃႈ။ တိုတ်ႉဢၼ်ႁူပႃးၵွင်ႈပႃးၵၢင်ႇ ၵႂႃႇႁႃယိုဝ်းမူယိုဝ်းၽၼ်း ႁႃပူႁႃပႃဝႃႈ ဢဝ်တူဝ်ၸႂ်ပိူၼ်ႈတၢႆ တိၵ်းတိၵ်း ၸႂ်လူႁိူၼ်းၵေႃႈမီး ၽူၼ်ၵေႃႈတူၵ်း ၽႃႁိူၼ်းၵေႃႈၵၢၼ်ႉ ၽူၼ်ၵေႃႈမႃးတိၵ်းတိၵ်းၼႆ ၽႃႁိူၼ်းၵေႃႈယွၵ်းမူတ်းၶၢတ်ႇမူတ်း ၶၢမ်ႈၵေႃႈမီး။ ဢူၺ်း သူၼေႃႈ ႁဝ်းပိူၼ်ႈလႆႈမေးၼႆတႄႉ ပိူၼ်ႈဝႃႈ ပိူၼ်ႈႁွင်ႉၵႂၢမ်းဝၢၼ်ဝႃႈ မေးႁဝ်းၼႆတႄႉ ပွင်ႇသဵင်ဝၢၼ်ၼႃႇလူးၼႆ ႁဵတ်းၼႆၵႂႃႇသူ လွင်ႈမေးႁိူၼ်းမေးၼႆႉ။ ၼႆ ၽူႈၸၢႆးၼႆႉ ႁဵတ်း ဢၼ်လိပ်းၼႆႉ ပဵၼ်ၽူႈၸၢႆးဝႃႈ ဢၼ်သုၵ်းၼႆႉ ပဵၼ်ၽူႈယိင်းဝႃႈ။ ဢိူဝ်ႈ လွင်ႈတေမေးႁိူၼ်းၼႆႉသူ မိူဝ်ႈၽုၵ်ႈမႃး ပေႃးႁဝ်းလႆႈၺႃးၽၼ်းၼၼ်ႉၵေႃႈ ၺႃးမူၶႃႁၵ်းၵၼ်မႃးၼႆ ႁဝ်းမႃးႁၢပ်ႇၶၢႆၼႂ်းဝၢၼ်ႈ ပေႃးလႆႈငိုၼ်းမႃး ႁဝ်းလႆႈႁဵတ်းႁႂ်ႈၶႅမ်ႉလိူဝ်ပိူၼ်ႈၼႃႇသူ။ ၼႆႉ ၼႆႉ သူၵူႈမႃးႁႃမူႁႃၽၼ်းဢႃႈ မူၵေႃႈမီးၸႂ် ၽၼ်းၵေႃႈမီးၸႂ် ပႃၵေႃႈမီးၸႂ် ပူၵေႃႈမီးၸႂ် သူၵူႈဢဝ်တူဝ်ၸႂ်ပိူၼ်ႈတၢႆ တိၵ်းတိၵ်းလူး။ ဢၼ်ၼႆႉၼႆႉ လီမေးႁေပိူၼ်ႈၼႃႇၼႆႉ။ ၵႂႃႇဢဝ်တူဝ်ၸႂ်ပိူၼ်ႈတၢႆ ၵူႈဝၼ်း ၵူႈဝၼ်းၼႆႉ။ ဢၼ်ၼၼ်ႉၼၼ်ႉ မၼ်းပဵၼ်ၵၢၼ်ႁဝ်းသူ ၵၢၼ်သူၼႆႉတႄႉ လူဝ်ႇမိုဝ်းၶဝ်ႈမိုဝ်းၽၵ်းဢေႃႈလႃႈ လူဝ်ႇပတ်းလူဝ်ႇၽဵဝ်ႈသင်ၼႆႉ ပဵၼ်ၵၢၼ်သူ ၵၢၼ်ႁႃပူႁႃပႃ ႁႃတူဝ်ၸႂ်ပိူၼ်ႈၼႆႉ ပဵၼ်ႁၢင်ႈပဵၼ်ႁဝ်း။ မိုဝ်းၶဝ်ႈမိုဝ်းၽၵ်းၵေႃႈ ဢမ်ႇလႆႈဢႃႈ ၽူၼ်ႁူဝ်ႈတိၵ်းတိၵ်း ႁူဝ်ႈသႂ်ႇၾႆးၼႆႉ သႂ်ႇၾႆးၵေႃႈဢမ်ႇလႆႈ ၽိုၼ်းၼႆႉ သႂ်ႇၵူၼ်ႈမေႃႈၵေႃႈဢမ်ႇမီးၼႆႉ။ တႃႇႁဝ်းဝႃႈ သူၵႂႃႇႁႃၽိုၼ်းၵူႈဝၼ်းၵူႈဝၼ်းၼႆႉၵေႃႈ မႃးၶၢပ်ႈဝႆႉတီႈၼႆႈ ဝႃႈၽူၼ်တူၵ်းမႃး။ ၶၢပ်ႈတႄႉၸဝ်ႈ သူၶၢပ်ႈတႄႉၸဝ်ႈ ၵမ်းလဵဝ်ၶၢပ်ႈပႃးၼႃႈႁဝ်းဢႃႈ။ ဢိူဝ်ႈ ပေႃးသူဢမ်ႇထွမ်ႇၵေႃႈ ၶၢပ်ႈတိၵ်းတိၵ်းဢႃႈ ၶၢပ်ႈပႃးၼႃႈၼႆႉဢႃႈ။ ပေႃးၽူၼ်တူၵ်းမႃး ႁဝ်းၵေႃႈလႆႈဢဝ်သႂ်ႇ မၼ်းၵေႃႈႁႅင်ႈလီၼႆႉ ၽူၼ်ၵေႃႈလူင်းဢႃႈ မိူဝ်ႈလဵဝ်ၼႆႉ ၽိုၼ်းၼႆႉၵေႃႈယမ်း တူၺ်းလူး ၽိုၼ်းသႂ်ႇၾႆးၵေႃႈမီး ပဵၼ်ၽူႈၸၢႆးႁေ ၽိုၼ်းၵေႃႈမီးဝႆႉႁေ ဢိတ်းႁေဢွတ်း ႁဵတ်းႁေႁဵတ်းၵိၼ်ၵူၼ်းၵႂႃႇၼႆႉ။ ဢိူဝ်ႈ ပေႃးၼၼ်ၵေႃႈ ၵမ်းႁဝ်းတေၵႂႃႇႁႃမႃးထႅင်ႈဢႆႈသွင်ႁွပ်ႇ ၼေႃႈ ပဵင်းၸႂ်ဢမ်ႇၸႂ်ႈ သွင်ႁွပ်ႇ သွင်ႁွပ်ႇ။ ဢိူဝ်ႈ ၼေႃႈ ၵႂႃႇၵူႈဝၼ်း ၵူႈဝၼ်း ႁိုင်လႆႈမႃးၵူႈဝၼ်းၼႆႉ လဵမ်ႈလူႁႃပူႁႃပႃႁႃ ဢဝ်ဝႃႈတႄႉ။ ဢေႃႈၶႃႈ မႄႈဢိူၺ် ဢေႃႈၶႃႈ မႄႈဢိူၺ် သူဢိူၺ်ၸဝ်ႈ ပေႃးၼႆလႄႈ သူႁဵတ်းၽၵ်းသင်ဝႆႉၼႆ ၼႂ်းႁိူၼ်းၼႆႉ။ ႁႃႉ ႁဝ်းႁဵတ်းၽၵ်းၵၢတ်ႇၵႅင် တွင်းဝႆႉၼႆႉ ပေႃးၼၼ်ၵေႃႈ ပေႃးၼၼ် ၼိူဝ်ႉၵႆႇထိူၼ်ႇႁဝ်းၼၼ်ႉၼႃႇ မူတ်းယဝ်ႉယဝ်ႉ ၼႆႉတႃႇပႆႇလႃႈတေႃႇ။ ၵႆႇၵိုတ်းၶၢင်ၵႄႈယဝ်ႉ။ ပေႃးၼၼ်ၼႆႉ မိူဝ်းၶိုၼ်းၶဝ်ႈၽၵ်းႁႂ်ႈ ႁဝ်းတေႁွပ်ႇမႃးပၼ်ထႅင်ႈႁႂ်ႈၽိုၼ်းၼႆႉ ဢွမ်ႈမႃးပၼ်ထႅင်ႈၼႃႇ။ ဢိူဝ်ႈ မႃးလႆႈပႃးၼႆၵေႃႈ။ ဢိူဝ်ႈ မၼ်းၵေႃႈဢဝ်မႃးႁႂ်ႈလႆႈ မႃးပႃးၼႆ မၼ်းလိုမ်းႁိုဝ်။ ဢိူဝ်ႈ လီၼၼ်ႉ ၵိၼ်ၶဝ်ႈၵေႃႈႁႃးပၼ်ၼၼ်ႉ မႄႈၸင်ႇပွင်ႇၼႆၵေႃႈ ၸင်ႇဝႃႈၵေႃႈ ဢေႈ။ ႁိူၺ်း သင်လဝ်ႈ ႁိူၺ်း ၵေႃႉ ဢၢႆႈၵေႃႉ ဢလူဝ်း ဢူၺ်း ၵုမ်ႇၼွၼ်း ဝၼ်းတင်းဝၼ်းတင်းဝၼ်းဢႃႈ။ တေၵိၼ်ၶဝ်ႈ ဢဝ် ၵိၼ်ၶဝ်ႈဢႃႈ ဢဝ်လႄႈ ၵေႃႈ ၵိၼ်မႃး ၵိၼ်မႃး ၵိၼ်မႃးဝႃႈ။ ဢိူဝ်ႈ ၵေႃႈဝႃႈၼႃႇ ဝႃႈႁိုဝ် ဝႃႈႁိုဝ် ႁႃႉ ၵေႃႈ ၵမ်းၵိၼ်ၵေႃႈလႆႈပႃးၼႃႇ။ ဢလူဝ်း ၽၢတ်ႇလင် မူၵ်းမူၵ်း ၶိုင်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 မႃး ၶိုင်လၢႆးဢႃႈ ၼႆမႃး ၸဵင်ႇႁႃႉ ယၢမ်ႈၵႂႃႇဝၼ်းၼၼ်ႉၼႃႇ။ ဢေႃႈ ႁဵတ်းၼၼ်ၼႃႇ။ ၵႆႈႁူဝ်ၼႃႈ လုင်းသႂ်ၶဝ်ၼႆႉ ပီၸႂ်ဝႃႈၼႆ ပႃၶိုၼ်ႈၶဝ်ႈမႃးၼႃႇ။ ၸဝ်ႈ ၸဝ်ႈၵေႃႈ ၸဝ်ႈ ဢၢႆႈမႃးလႄႈၵေႃႈ တီႈၼႆႈ ၶဝ်ႈမႃးၵေႃႈ ၼွၼ်းၼႆႉ တၢင်းႁူဝ်ၼွၼ်း တေႃႇၼႆႉမႃး။ ၼႆႉ ၵေႃႈဝႃႈၼႃႇ ဢိုင်ႇဢၢင်ႇဢႃႈ မၼ်းၽူၼ်တူၵ်းၵႃႈႁိုဝ်ၼၼ်ႉ။ ဢိုင်ႇဢၢင်ႇ လႆႈၵႂႃႇၽူၵ်းၵႃႈႁိုဝ် ပႃၵေႃႈလႆႈ။ မၢတ်ႈမႃးၼႆဝႃႈ တင်ႈတႄႇၵေႃႈ ဢွၵ်ႇမႃးမိူဝ်ႈၼႆႉၵေႃႈ မႅၼ်ႈ။ ဢေႃႈ မၼ်းၵေႃႈ မႃးႁဵတ်းဝႃႈ ဢၼ်ၼႆႉၼၼ်ႉၵေႃႈ မၼ်းပဵၼ်ထၢင်ႇၼၼ်ႉလႄႈ။ ဢိူဝ်ႈ ႁိုဝ်တေၵႂႃႇ ၵႂႃႇမႃးၼႆႉ။ ၶိုၼ်းၵႂႃႇၼႃႇ မၼ်းမိူၼ်ၼႆၼႆႉၵေႃႈ သိုဝ်ႉမႃးၶီႇ လုၵ်ႉၶိုၼ်ႈၼၼ်ႉၼႆႉ။ တီႈၼႆႈၼေႃႈ။ ဢူဝ်ႈ ၵေႃႉၼၼ်ႉၵေႃႈၼႆႉၼႃႇ။ မၼ်းမႃး ၼႆႉၼႃႇ မိူဝ်ႈဝႃး တူင်ႇပႃးလႆႈမီးၽူဝ်ၼၼ်ႉ မိူဝ်ႈၵမ်းပူၼ်ႉၼႃႇ။ ၵမ်းပူၼ်ႉၼႆႉ ၶွင်ဢိၼ်းမီးၽူဝ်ဝႃႈ။ ဢၼ်ၼႆႉႁၢမ်ႈဢဝ်ၵႂႃႇၼႆႉ ဢၼ်ၼႆႉႁၢမ်ႈၵၢင်ႈမႃး။ ဢၼ်ၼၼ်ႉၼႆႉ မၼ်းၸႂ်ႈဝႃႈ မၼ်းႁၢမ်ႈၵႂႃႇဝႃႈ။ ဢိူဝ်ႈ ၵႂႃႇတႄႉၼႆႉၼေႃႈ ၵေႃႈၼေႃႈ။ ဢိူဝ်ႈ မႄႈသူဢႃႈ။ ၶႅမ်ႉၼႃႇ တေၵႂႃႇလႆႈၶႅမ်ႉၼႃႇ။ ဢိူဝ်ႈ ၼႆႉ ၶႅမ်ႉလႃႈ။ ၼႆႉ တႄႉၵေႃႈ ဢၢႆႈမၢတ်ႈၼႆႉ မႃးၸူဝ်းႁဝ်းၵႂႃႇဢဝ်ပႃဝႃႈ သူ။ ဝီႇတီႇဢူဝ်ႇၵေႃႈ ၽၢတ်ႇလင်မေႃႈၶိုင်ႈၶိုင်ႈ ၽၢတ်ႇလင်မေႃႈၶိုင်ႈၶိုင်ႈ ပိူၼ်ႈဝႃႈ ဢီႇၵုင်ႇယူႇၼႂ်းပိုင်ႈ ႁွင်ႉၶၢႆၶၢဝ်ႇဢႃႈ။ ၼႆႉ ပႃဢွၼ်ႇၵုင်ႇဢွၼ်ႇယူႇၼႂ်းၼႃးၵေႃႈ မၼ်းၶႂ်ႈၶဝ်ႈတႅမ်ႈၵဝ်ၼႆဝႃႈ ဢႃႈ လႄႈမၼ်းယၢပ်ႇ။ ဢူဝ်ႈ သွင်ၵေႃႉၼႆႉ ဢွၼ်ၵၼ်ၶိုင်လၢႆးၼႆႉတီႈ ၼႆႉ ၶိင်းၼႆႉ ႁဝ်းတၢင်ႇႁႃလၢတ်ႈသူၶမ်ႈဝႃးၵႆႉ မိူဝ်ႈၼႆႉ ပေႃးၶိုင်ထႅင်ႈဢဝ်။ ၼႆႉ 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 တႄႉၵေႃႈ မႃးသႂ်ႇၼႂ်းၼႆႉ သႂ်ႇၼႂ်းၶွင်တႄႉၵေႃႈၼႆႉလႆႈယူႇ။ လႆႈ လႆႈ လႆႈၵႃႈ ၸၢင်ႈပဵၼ်ၼင်ႇဢႃႈ။ ဢိူဝ်ႈ သၢႆၵေႃႈယၢဝ်းၼႃႇ။ ဢဝ်မႃးၵေႃႈ ဢဝ်မႃးၵူတ်းသၢႆ ၼႆႉ ဢဝ်မႃးပႅင်း ဢဝ်မႃးပႅင်းႁႂ်ႈၵူႈၵႂႃႇၼႃႇ။ ၼႆႉ ၶႂ်ႈပဵၼ်ဢၼ်ၼႆႉ ပဵၼ်ငေႃးထႅင်ႈၼၼ်ႉ ႁႃပူႁႃပႃ မၼ်းၶႂ်ႈပၼ်ၵဝ်ၵႂႃႇႁၢႆမူတ်း။ ဢဝ်။ ၵူၼ်းၼိုင်ႈမႃး ဢူမ်ဢူမ်ၵေႃႈ မႅၼ်ႈၼၼ်ႉဝႃႈ။ ႁူၵေႃႈၼႆႉ ဝႆႉၼႃႈၵီႈၵီႈဢၼ်ၵေႃႈ ဢဝ်မႃးပႅင်းမၼ်းၼႃႈ ပေႃးတူႇပိူၼ်ႈၼၼ်ႉ ဢဝ်လူး ဢၢႆႈၵေႃႈ။ သဵင်ၵေႃႈ လူဝ်ႇလႃႈလီႈပေႃႉယူႇ ပႃႈယူႇပႃႈ။ ပႃႈၵေႃႈလီပႃႈ။ ၸွမ်း။ သဵင်ၵေႃႈ ၵွင်ႈပၢင်ႇဢၼ်ၼၼ်ႉၵေႃႈ ၽုတ်းယၢမ်းမႃး ပီႈတိၵ်းတိၵ်းၼၼ်ႉ။ မၼ်းၵေႃႈ ၶၢႆပၢႆမူတ်း ၵူမ်ႈၵေႃႈလႆႈဝႃႈ။ ၵွင်ႈၽူၼ်တူၵ်းၼႆႉ လၢႆးဢဝ်ၼႃႇၼေႃႈ ဝႃႈပႃးဝႃႈ ယွၵ်ႇယွၵ်ႇယၵ်ႉယၵ်ႉၼၼ်ႉၼႃႇ ၵေႃႈႁၢႆမူတ်းၶႃႈ။ ၵေႃႈလႃႈ ၵေႃႈလႃႈၼေႃႈ။ ႁဵတ်းၼႆ တီႈၼႆႈၼႆႉ ပဵၼ်လၢႆးလႃႈ။ မႃး မႃး မႃး။ ၵေႃႈလႃႈ ၵေႃႈလႃႈ သူၼႃႇ။ ၵႂႃႇလႃႈ ၵႂႃႇလႃႈ။ ပီႈလူၺ်ႈ ယူႇႁိူၼ်းၼႆႉ ပႆႁဵတ်းပႆၽၵ်းပႆၽၢၵ်ႇၼၼ်ႉလႃႈ။ တႃႇတေဝႃႈ ယွၼ်းသူးပၼ်ၶႃႈလႄႈ မႃးတူဝ်ယႂ်ႇယႂ်ႇၼႃႇ ၼႆႉ ဝႃႈပေႃးႁႂ်ႈ ၼႃႇ ဝႃႈႁႂ်ႈပေႃး မႃးလႃႈ မႃးလႃႈ။ ဝႃႈၶႅၼ်းဢဝ်တူဝ်ယႂ်ႇယႂ်ႇၵႂႃႇ။ ၽူႈၸၢႆးၼႆႉၵေႃႈ တိုၵ်ႉလူၵၼ်လႄႈၵေႃႈ မၢၵ်ႇမၢၵ်ႇမိူဝ်ႈမိူဝ်ႈ ပဵၼ်လူ တူၺ်းၵၼ်လႄႈၵေႃႈ ပွင်ႇၵၼ်လႄႈၵေႃႈ ၶၢပ်ႇၵွင်ႈၼႆႉၵေႃႈ မႃးဝႆႉၵႃႈၼႆႉ ၵဵပ်းၵေႃႈ ဢမ်ႇၵဵပ်းလီလီ တႃႇႁႃလၢတ်ႈမိူဝ်ႈဝႃးၵႆႉ ပေႃးဝႃႈၵႂႃႇထႅင်ႈ ဝၼ်းလႂ်ဝၼ်းလႂ် ၵႂႃႇၶဵၼ်းႁူဝ်ၵေႃႈ ပေႃးတႃႇတၢႆမေႃႈၼိုင်ႈ ဢဝ်မႃးပႅတ်ႈၵႃႈၼႆႉ တီႈဝႆႉတီႈဝၢင်းၵေႃႈ ဢမ်ႇမီး လၢတ်ႈၵေႃႈ ဢမ်ႇထွမ်ႇ မိူဝ်ႈလႂ်မိူဝ်ႈလႂ် ႁႃပူႁႃပႃ တီႈၼႆႈ ၵူႈလူ ဢၼ်လႂ်ၵေႃႈ လူဝ်ႇႁဵတ်း ၸွႆႈၵေႃႈ ဢမ်ႇၸွႆႈၵၼ် ၸိူင်ႉၼၼ် လူဝ်ႇႁဵတ်း လူဝ်ႇသိမ်းလၢႆလၢႆ ၶူၼ်ႁူဝ်ႁဵတ်းၼႆ ပေႃးဢမ်ႇၸၢင်ႈသိမ်းၸၢင်ႈဝႆႉၵၼ်လႃႈ။ ဢဝ်လႄႈ ဢမ်ႇဝူၼ်ႉႁႃ ၵေႃႈလႄႈ ၵႂႃႇၸူးၸဝ်ႈယႃႈၶေး ႁႃတၢင်းလူႇတၢင်းတၢၼ်းႁေယဝ်ႉဝႃႈ။ မိူဝ်ႈၼႆႉ ဝၼ်းလီ ဝၼ်းထွတ်ႈ ဝၼ်းမျၢတ်ႈ ဝၼ်းမင်ႇၵလႃႇလီ မင်ႇၵလႃႇမျၢတ်ႈ တၵ်ႉၵႃႇ မီးဝႃႈ ၶဝ်ၸဝ်ႈ မီးၸဵမ်ဢၼ် ပုပ်ႉပ ပေႇတိ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် မီးၸဵမ်ဢၼ် ထေႃးလီ ၽၵ်းသွမ်း ၽွမ်ႉလူၺ်ႈ ဢေႃႇၸႃႇ ဢႃႇႁႃႇရ သေလႄႈ မႃးလူႇၵၢပ်ႈ ဢဝႃႇထိုင်ႁဝ်း ၸဝ်ႈယွတ်ႈသေ ယူႇၼႂ်းထိူၼ်ႇၼႂ်းပႃႇၼႆႉၵေႃႈ ယၢမ်းၽွင်းတေႃႈလဵဝ်ၼႆႉ ႁဝ်းတၵ်းတေပူတ်းဝၢင်းၶွင် ပွတ်ႇပူတ်းဝၢင်းၶွင်ၽႃႈပၼ် တေဢဝ်ဝၼ်းမိူဝ်ႈၼႆႉၵေႃႈ ဝၼ်းတႃႇမိူဝ်းၼႃႈ ႁႂ်ႈပေႃးလႆႈလီသေဢွၼ် ႁႂ်ႈပေႃးလႆႈတွၼ်းသေၵဝ်ႇ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ မၢႆသၢင်ႈၵႃႈယၢၼ် ႁႂ်ႈၶိုၼ်ႈႁႂ်ႈမိူၼ်ၼင်ႇလၢဝ် ႁႂ်ႈၶႃႈမိူၼ်ၼင်ႇလိူၼ် ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးငိုၼ်းမီးၶမ်း မီးမင်ႇၵလႃႇလီ မင်ႇၵလႃႇမျၢတ်ႈ တၢင်းႁိူၼ်းတၢင်းယေး ၸဵမ်ၵေႃႉမႃးၵေႃႉမႃးၼႃႈ။ သႃႇထုၶႃႈ ၸဝ်ႈပေႃႈယႃႈသႄးၶႃႈ။ တေလႆႈႁဵတ်းၸိူင်ႉႁိုဝ်ၶႃႈ။ ၶႃႈမီးၽူဝ်ၵေႃႉၼိုင်ႈ ဢၼ်ပီႈသၢမ်လဝ်ႇၼႆႉ မၼ်း လၢတ်ႈၸိူင်ႉႁိုဝ်ၵေႃႈဢမ်ႇထွမ်ႇ ႁဵတ်းၸိူင်ႉႁိုဝ်ၵေႃႈဢမ်ႇထွမ်ႇ မုင်ႈၵႂႃႇလႄႇထိူၼ်ႇလႄႇၶိူဝ်း ၵႂႃႇႁႃမူႁႃၽၢၼ်း ႁႃပူႁႃပႃ မုင်ႈၵၼ်ၼႃႈႁိူၼ်းၼႃႈယေး မုင်ႈၵႂႃႇ ဢၼ်မၼ်းၶႂ်ႈႁဵတ်းၶႂ်ႈပဵၼ် တိၵ်းတိၵ်း လၢတ်ႈသင်ၵေႃႈဢမ်ႇဢဝ် လၢတ်ႈသင်ၵေႃႈဢမ်ႇထွမ်ႇၶႃႈ ၸဝ်ႈၸဝ်ႈယႃႇသဵဝ်ႈၶႃႈ ႁႂ်ႈမၼ်းၵေႃႈထွမ်ႇၼၼ်ႉ တေလႆႈႁဵတ်းၸိူင်ႉႁိုဝ်ၶႃႈ။ ဢေႃႈ ဢၢႆႈသၢမ်လဝ်ႁႃႉ။ ဢေႃႈၶႃႈ။ မၼ်းၼႆႉၼႆ တိၵ်းတိၵ်းႁႃႉ မိူဝ်ႈဝႃး ၸွင်ႇမၼ်းပႆၵႂႃႇလႄႇထိူၼ်ႇႁႃႉ မိူဝ်ႈၼႆႉ။ ဢေႃႈ မိူဝ်ႈၶႃႈမႃး လႆႈပႆၵႂႃႇၶႃႈဢေႃႈ။ မၼ်းၵႂႃႇၵူႈဝၼ်း ၵူႈဝၼ်း လၢတ်ႈၸိူင်ႉႁိုဝ်ၵေႃႈ ဢမ်ႇထွမ်ႇ လၢတ်ႈဢမ်ႇဢဝ်။ ဢၼ်မိူဝ်ႈလဵဝ်ၼႆႉ ပေႃးဝႃႈၶႃႈပွၵ်ႈမိူဝ်း ဢမ်ႇႁူႉဝႃႈ မၼ်းတေမီးတီႈႁိူၼ်းႁိုဝ် ၵႂႃႇႁိုဝ်ၵေႃႈ ဢမ်ႇႁူႉၶႃႈ။ ပေႃႈယႃႇသေၶႃႈ တေလႆႈႁဵတ်းၸိူင်ႉႁိုဝ်ၶႃႈ။ ဢေႃႈ ဢၼ်ၼႆႉတႄႉ ဢၼိၸ်ႉၸ ဢဝ်တူဝ်ၸႂ်ပိူၼ်ႈတၢႆၼႆႉ မၼ်းလီတင်းလူင်ၼေႃႈ။ ႁဵတ်းလွင်ႈဢမ်ႇလီဢမ်ႇငၢမ်းၼႆႉ ဢမ်ႇပဵၼ်သင် ႁႂ်ႈမၼ်းမႃးၸူးႁဝ်း။ ပေႃႈၸဝ်ႈယွတ်ႈသေ တၵ်ႉၵႃႇမီးဢွၵ်ႇၼႃႇ။ ဢေႃႈၶႃႈ ဢေႃႈၶႃႈ ပေႃးၼၼ်ၶႃႈ တေပွၵ်ႈမိူဝ်းႁေၶႃႈ တေမိူဝ်းလၢတ်ႈၼႄမၼ်းမႃးၸူး ၸဝ်ႈပေႃႈယႃႇသေႁဝ်း ဝႆးဝႆးၶႃႈ။ လူဝ်ႇဝႆႉ ၶွင်ၸိူဝ်းၼႆႉၵေႃႈ ၵွႆးၼပ်ႉၼူမ်းၵျၢမ်းၼႃႇၼႆႉ။ ပဵၼ်ၼႆၼႃႇ။ တူၵ်းတင်းၶိုၼ်းဢဝ်လႄႈ ဝႃႈၼႆ။ ၶဝ်ၶႂ်ႈထၢမ်ဢူႈဝႃႈ ပဵၼ်ၼႆၼႆႉ ၵေႃႈဝႃႈမိူဝ်ႈဝဵတ်ႉ ၼႆႉ ၶၢတ်ႇမႃး ဝဵတ်ႉၶၢတ်ႇၼႆႉ ပဵၼ်ၼႆႉ ၶႃႈယူႇၵႃႈဝဵတ်ႉၼႃႇ ပွႆႇမၼ်းၵႃႈၼႆႉၼႃႇ မၼ်းမႃးၵိၼ် မၼ်းပွင်လူမ်လူင်းဝႃႈ တင်းၵၼ်တင်းၶႆႇမႃး သၢႆၵၼ်ၵၼ်လႆႈမႃး ၵၼ်လၢႆလၢႆဢႃႈၼေႃႈ။ ဝႃႈယွႆႈၵေႃႈ ထၢင်ႇလႆႈဝဵတ်ႉၼႃႇ ဝဵတ်ႉၼႄႇ ဢၢႆႈၵေႃႉလူင်းလေႃႇ။ မၼ်းၶႂ်ႈလိုပ်ႈဝႆႉၵၼ်ၼႃႇ ၶႂ်ႈလိုပ်ႈဝႆႉ တၢင်းတၢင်းၼၼ်ႉၵၼ်ၼႃႇ။ ၼႆႉ။ ၸႂ်လၢႆယူႇ။ ငူဝ်းမႃးလႄႈ ငူဝ်းမႃးလႄႈ။ မၼ်းၶိုၼ်ႈဝၢၼ်ႇတူၺ်းလူး မၼ်းၶိုၼ်ႈဝၢၼ်ႇတူၺ်းလူး။ ၶိုၼ်ႈ မၼ်းမႃးသူပ်းၽင်။ မၼ်းမႃးသူပ်းၽင်။ ဢဝ်လႄႈ ပဵၼ်တႄႉၵေႃႈဝႃႈ ၵေႃႈဝႃႈၼၼ်လႄႈ ဝႃႈၼႃႇ ၵေႃႈဝႃႈ ပႆလႄႈ ပႆလႄႈ ပႆလႄႈ။ လူဝ်ႇၶႄႇမႃး ပေႃးယၢဝ်းၸရၢၼ်ႇၵႂႃႇလႃႈမႃး။ ၵွၼ်ႇၼိုင်ႈလွႆၵေႃႈ ၼႃႇ မႃးၼႂ်းၼမ်ႉၼႆႉၼႆႉလႄႈ ၼၼ်ႉလႄႈ တႅၵ်ႇမႃးဝႃႈ ၵႄႈၼႃႇဝႃႈ။ ဢူဝ်ႈ ႁဵတ်းတႄႉဢိူဝ်ႈ ႁဵတ်းတႄႉ ႁဵတ်းတႄႉ။ ႁဵတ်းလီလီ။ မၼ်းၼႆႉၼႃႇ။ ႁႃႉ။ မၼ်းၼႆႉ ၽူဝ်မၼ်းၼႆႉၼႃႇ။ ႁႃႉ ၼႆႉ ၶႅပ်းဢဝ်ၼႃႇ။ ၵဝ်ထၢင်ႇၵူႈမေႃၶႂ်ႈလႆႈသႂ်ႇဢႃႈ။ ၶၢႆပႃၶႃႈ ၶၢႆပႃ ၶၢႆပႃ။ မႄႈထဝ်ႈ ဢမ်ႇၵိၼ်ပႃလူး။ ဢေႃႈ မႄႈထဝ်ႈ ၼႆႉ ပႃႁႃၶိုၼ်းသွႆးလဵဝ်ၶႃႈၼႆႉ။ မႄႈထဝ်ႈ ဢမ်ႇၵိၼ်ပႃႁႃလၢၼ်ၼႆႉ။ ဢေႃႈ ပိူၼ်ႈၼွၼ်းၵျွင်း ဢေႃႈ ၵိၼ်ၼႃႇၶႃႈၼေႃႈ။ တီႈႁဵတ်းၵေႃႈ ဢမ်ႇမီးၽႂ်ႁဵတ်းၶႃႈ။ ဢေႃႈ ပေႃးၼၼ်ၵေႃႈ ဢမ်ႇဢဝ်ၼေႃႈ။ ဢေႃႈ ဢေႃႈ ၵႂႃႇႁိူၼ်းၼိူဝ်ၶႃႈလႄႈ။ ဢေႃႈ ႁိူၼ်းၼိူဝ်တႄႉ သိုဝ်ႉၼေႃႈ။ ဢေႃႈ သိုဝ်ႉဢေႃႈ။ ၸိူင်ႉၼႆ ႁိူၼ်းၼိူဝ်ၼႃႇၼေႃႈ ၸႂ်ႉၽူၼ်တူၵ်း။ ဢေႃႈ ၶၢႆပႃၶႃႈ ၶၢႆပႃပလူင်းၶဝ်ၶႃႈၼႆႉ ပီႈဢၢႆႈပီႈၼၢင်းၶဝ် ၶၢႆပႃၼႆႉ ၵေႃႈလူဝ်ႇ ပႃလုၵ်ႈၵေႃႈႁၢင်ႈငၢမ်း ပႃၼၢႆးၵေႃႈႁၢင်ႈလီၶႃႈလူး တူၺ်းၼႆႉ။ ဢေႃႈ ၶႂ်ႈလႆႈၵေႃႈ သွႆးၵႃႈၶႃႈလႃႈလႃႈ။ ဢဝ်ၼိုင်ႈသွႆးၶႃႈ။ ဢေႃႈ ၼိုင်ႈသွႆးၼႆႉၶႃႈ ဢဝ်ပေႃးပေႃးၶႃႈ။ ၶႃႈလႄႈ မႃးပႃးၶႃႈၵိၼ်ၼေႃႈ လၢၼ်ၼေႃႈ။ ဢမ်ႇတုၵ်ႉၶၵႃႈႁိုင်ၵေႃႈၶႃႈ။ ဢေႃႈ မၼ်းယၢပ်ႇၼႃႇၼၼ်ႉၼႆႉ။ ဢေႃႈ ဢေႃႈ တုၵ်ႉ မိူဝ်ႈၶႃႈၼႃႇ။ ဢေႃႈ လွႆးလွႆး လၢၼ်ၼၼ်ႉၼႃႇ။ ဢေႃႈ ၼႆႉ ၼႆႉ ၵိုတ်းတူၺ်း ၼိူဝ်ႉပူထိူၼ်ႇၼႆႉ သွႆး ဢဝ်ၸွႆႈပၢႆႈၶႃႈၼေႃႈ။ ငိုၼ်းပႃၵေႃႈ မီးဢဝ်လၢၼ်ၼေႃႈ ဢဝ်ပႃၼႆႉၵေႃႈ လႆႈၵႃႈပႃဝႃႈ။ ၼိူဝ်ႉပူထိူၼ်ႇၶႃႈၼႆႉ။ ၶႃႈ ၼႆႉ ၶႃႈၼႃႇ ဢဝ်ပႃၵေႃႈ မီးငိုၼ်း ဢဝ်ပႃၵေႃႈ မီး တႃႇသေပႃၼႆႉၵွႆး။ ဢေႃႈ ဢဝ်ၵေႃႈ ပဵၼ်ၼႃႇ ၶဝ်ၵႂႃႇၶႃႈၼေႃႈ။ ၶႃႈ မိူဝ်ႈၶႃႈ မိူဝ်ႈၼႆႉၼႃႇ။ ပႃ။ ဢေႃႈ ၸႂ်ႈ ၵၢင်ၶိုၼ်းၼိူဝ် ၶိုၼ်းပႃႈလဵင်ႉသထေးၼိူဝ်ၼႆႉ။ ၵၢင်ၶိုၼ်းပႃႈလဵင်ႉသထေးၼိူဝ်ဝႃႈၼႆႉ။ တူၺ်းတႄႉ မိူဝ်ႈၼႆႉၼႆႉ ယၢမ်းပဝ်ႇတႄႉ ဢမ်ႇၸႂ်ႈၵေႃႈ လႆႈမႃးဝႃႈ ဢၼ်ဝႃႈ ယၢမ်းၶႂ်ႈၶိုၼ်ႈဝႃႈၼႆႉ မိူဝ်ႈၼႆႉတႄႉ ပေႃးဢမ်ႇလႆႈမိူဝ်းႁိူၼ်းဢၼ်ၼၼ်ႉၼႃႇ။ ၵမ်းၼႆႉ ပီႈတီႈဢၼ်သေ တီႈယူႇၵဝ်ႇၵဝ်ႇ သမ်ႉလဝ်ႈပီႈတေ သမ်ႉဢဝ်ၼႅင်ႈၶႄၽႃႈဝႅင်း တွတ်ႈပႅမ်ႇၵႂႃႇႁႃလဵင်ႉၽၵ်း ဝႃႈၼႃႇ။ ပီႈသမ်ႉတေၵႂႃႇၺႃးသႂ်ႇ ၵုင်ႇပူႇပႃႇယႃႇ ဢဝ်ၸႂ်ပိူၼ်ႈသႂ်ႇ လဵင်ႉၸႂ်တွင်ႉႁဝ်းၼႆလဝ်ႈ ၼွင်ႉဢမ်ႇလူဝ်ႇ ၵၢၼ်ဢၵုသူဝ်ႇၼၢင်း တူမ်ႈႁွၼ်ယွၼ်းႁူပ်ႉသၢၵ်ႈပၢၼ်။ ဢၼ်ၼႆႉၸၢႆးဝႃႈ ပဵၼ်ၵေႃႉႁၵ်ႉၵေႃႉပႅင်း ႁႂ်ႈသူၼွင်ႉပီႈမီးႁႅင်းလႄႈၸႂ် ဢၢင်ႈဢဝ်ၼိူဝ်ႉပႃပႂ်ႉမႃး မၢႆၵၢမ်ႇၶဝ်ႈသူႇၼႃး။ ပီႈၼွင်ႉတေၵိၼ်သေၽၵ်း ပၵ်းၽၵ်းၵၢတ်ႇ ဢမ်ႇဢဝ်ၶၢတ်ႇ ၸႂ်ဢွၼ်ႇဢသၢၵ်ႈပိူၼ်ႈ ၼၢင်းၼွင်ႉၵူဝ်လႆႈတူၵ်း လၢႆမုၵ်ႉၽႆး ႁုပ်ႈလၢမ်းလုၵ်ႈလၢႆတၢင်း။ ၼၢင်းဢိူၺ်း ပေႃးၸိူင်ႉၼၼ်ၵေႃႈ ဢဝ်ၼိူဝ်ႉသူမ်ႈမူႇသူမ်ႈၽၼ်း မိူဝ်ႈဝႃး ႁူမ်ႈပႃးထႅင်ႈပႃးသုမ်ႇၶီႈ တီႈၼႂ်းဢႅင်ႇ မႃးတႅင်ႇၽိူၼ်ၶဝ်ႈပႂ်ႉထဝ်ႈ ပွၵ်ႈမႃးၸွင်ႇၵိၼ်ၶဝ်ႈၵုမ်ႇၵၼ်ၼႃႇ ၼွင်ႉၼွင်ႉၼႆႉ။ ပီႈပိူၼ်ႈ ပီႈၵဝ်တေၵိၼ်သေ ၼိူဝ်ႉပႃၽၵ်းၶဵဝ် တေႁဝ်းၼွင်ႉပႆၵုမ်ႇသူႇ။ ပဵၼ်ဢီႈသင်လႃႇ ပႂ်ႉထဝ်ႈ ပွၵ်ႈမႃး ၵွႆႈၵိၼ်ၶဝ်ႈၵုမ်ႇမူႇၵၼ်လူး။ ပဵၼ်ဢီႈသင်လႃႇ ပႂ်ႉထဝ်ႈ ပွၵ်ႈမႃး ၵွႆႈၵိၼ်ၶဝ်ႈၵုမ်ႇမူႇၵၼ်ၼႃႇလူး။ ပီႈလွင်ႈဢၼ်ပႃႇၼႃႇတိပႃႇတၢတ်ႈလၢတ်ႈဢမ်ႇထွမ်ႇ ၵူၼ်းၸိူင်ႉသူလႆႈမႃး ၵႃႈႁိုဝ်ၵေႃႈၵိၼ် ၵေႃႉလဵဝ်လႃႈၼၢင်း ဢမ်ႇႁိုဝ်ၶႂ်ႈပွင်ပူႇ။ ထုတႄႉ ထုတႄႉ သူၶႂ်ႈဢဝ်ပီႈယိပ်းၵျၢင်ႉသိၼ်ႁႃပႃး လၢတ်ႈမႃးၵေႃႈၸႂ်ႈပွင် တေယွင်ႈတၢႆယဝ်ႉၼႃႇ။